ၸဝ်ႈၸၢင်ႈၽၢၼ်သွင် တၶေႃးၵူႈမဵဝ်း ပျႃးၸႄႈၸွတ်ႇၼႄၵူႈလၢႆးၼႆႉ။ မၼ်းၵေႃႈမီးၼမ်ႉၸႂ်ၶျေႃႉယွမ်းမျၢတ်ႈ ၶိုၼ်းလႆႈတွင်းပၢၼ်ႇ တူၼ်ၽြႃးမျၢတ်ႈဢွင်ႇမူႇၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈလၢတ်ႈ ဢသင်ႇၶႃႇရ ဢေႃးၶၸိမေႇ ဝႄႈမၼ်းဢွင်ႇ ပၵပျႃႇမႃႇ ၸွင်ႇလႅင်းႁူႉၶိုၼ်ႈတူဝ်။ မၼ်းၵေႃႈၶိုၼ်းထၢပ်ႈယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃးထႅင်ႈ မျႃးယႂ်ႇၼမ်ၶိုၼ်း။ ၵမ်းၼၼ်ႉ မၼ်းၸွင်ႇႁုပ်ႈထွမ်ႇလႆႈပႃးတြႃး ဢထူးၸႄႈၵႂႃႇ မိူဝ်းၼႃႈႁိုင်ယိုၼ်း။ ၶိုၼ်းပေႉပႃႇဢွင်ႇတေႃႇမူႇ ၽူႈသၢင်ႈထဝ်ႈသေ ႁွင်ႉတွင်းလွင်ႈဝၼ်းလင်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ႁဝ်းၵေႃႈလီလႆႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ၸိူင်ႉၼင်ႇၸဝ်ႈႁဝ်းပႄႉမႃးယဝ်ႉ ပႅတ်ႇယိူင်ႈ ယႃႇႁႂ်ႈမၼ်းပိူင်ႈမဵဝ်းသင်။ မိူဝ်းၼႃႈမႃးၵေႃႈ လီလႆႈထႅမ်သၢင်ႈမၼ်း တိူဝ်းၽၼ်းမၵ်ႉၽၼ်း ၽူဝ်လူႇၵူႈယိင်းၸၢႆး။ သေမၼ်း ၽေးၸႃႉၽေးယၢၼ် ဢၼ်ႇတရႄႇၶဵၼ် ၵူႈလွင်ႈၵူႈတၢင်း ႁႂ်ႈၵၢင်ၽၢတ်ႇယၢၼ် ၵူႈၶိင်းၼႆႉ။ ဢဝ်ၼႆႉ မိူဝ်းၼႃႈၸၢႆးၶဝ် သူးတွင်းၵေႃႈ ႁႂ်ႈမၼ်းဢွင်ႇ မိူၼ်ၸဝ်ႈပႄႉၽေး မိူၵ်ႈလိူင်ႇၶဵၼ် ၸိူဝ်းၸႃႉဢၼ်လႆႈငိၼ်း ၶေႃႈၵႂၢမ်းၶဝ် ၼႂ်းတၢင်းသဵင်ႈၼႆႉ ႁႂ်ႈမၼ်းဢွင်ႇၵတ်း ၸိုၼ်ႈဢေႇယဵၼ်ၶႃႈၼႃႈၼေႃႈ။ ဢွင်ႇသေယႃႇၵွင်းၵူႈၽွင်း ၶိင်ႇၵၢင်လွတ်ႈတၢင်းပဵၼ် ဢဝ်ၼႆႉ မိူဝ်းၼႃႈႁဝ်းၶႃႈ ယွၼ်းႁႂ်ႈၸဵဝ်းမႂ်ႇ ၶိုင်ၶိုၼ်ႈဝႆးဝႆး။ တေဢဝ်ဝၼ်းမိူဝ်ႈၼႆႉၵႂႃႇၼႃႈ ႁဝ်းၶႃႈၵိုတ်းဢူမ်တၢင်းမုၵ်ႉၸုမ်း မွၵ်ႇၵွၼ်ႇတႆး။ ဝၢႆးလႆႈႁဵတ်းၶေႃႈၵႂၢမ်း ဢွင်ႇပႅတ်ႇမူႇ ႁႂ်ႈယူႇပျေႃႇၵတ်းသိုၼ်ႇသိူဝ်းသႂ် ၵတ်းသိုၼ်ႇသိူဝ်းသႂ်ၶႃႈၼေႃႈ။ ၵႃႈပဵၼ်ၶိူဝ်းလီတႆးႁဝ်းတင်းမူတ်း မိူၼ်ဢူတ်းယမ်ၼမ်ႉသီ တႃႇလူင်းတွင်ႉမူတ်းသႂ်။ သႂ်လႄႈ တေႃႇၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ပၢင်သႂ်ၶိုၼ်ႈလႅင်းပႅင်း။ ၵႃႈ ယူႇၵူႈၽၢႆႇၵူႈတၢင်း ႁႂ်ႈၵၢင်ၽၢတ်ႇယၢၼ်လွတ်ႈၽေးလိူင်ႈ။ ယိူင်းဢၢင်ႈဢၼ်ဢၶၢၼ်းလုၵ်ႈတႆး ႁႂ်ႈၶိုၼ်ႈလႆႈတီႈထွင်ႇ ပူၵ်းတင်ႈတီႈႁေႃ ပူၵ်းတင်ႈတီႈႁေႃၶႃႈၼေႃႈ။ ဢွင်ႇယႃႇဢွင်ႇၵျွင်း ၵတ်းမွင်ပုင်ႇၵွင်တႆး ယူႇယႃႇသႃႇတိ ၸိူဝ်ႉႁိူဝ်ႈၵၼ် ၶိူဝ်းၼွႆႉသၢႆၶႆႇ။ တႆးၼႆႉ ၽႂ်ယႃႇသွင်မတ်ႉမၼ်ႈမဝ် သွင်မတ်ႉမၼ်ႈမဝ်ၶႃႈၼေႃႈ။ တႆးၸႃႇတိ ၵူတ်ႇၽၢၵ်ႇ တိုၵ်းလုၵ်ႈၼၢင်း မေႃလွႆပႃးၸၢၼ်းသဝ်း။ တိုၵ်းလုၵ်ႈၼၢင်း မေႃသဝ်းမၢင် ပုင်ႇတွင်ႇၵွင် ႁႆႈပေႃးတႅၵ်ႇၼၼ်ႉ ထွင်ႇမႄႈမွင် ဢိုတ်းပဵၼ်သိူင်ႇ။ ယိူင်းၵႃႈယၢင်ႇဢတွင်းၼႆႉ ဢွင်ႇယႃႇသုတ်းတီႈ 12 သုတ်းတီႈ 12 ၶႃႈၼေႃႈ။ ၸေႃးၼမ်ႉလႆပႃႇတူဝ် လႃႇၽူႈတိူဝ်ႉပႃႇမီႇ ၸွႆႈၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိုဝ်လႆ မႆႈလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယေႇလိဝ်ႇယေႇၶႅၼ်မၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽူဝ်ႉ ၸၢႆးၽႃႉ ၵႃႉမႅတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသႃႇမၼေႇ ဢမ်ႇဝႃႈ ၸဝ်ႈႁဝ်းၶႃႈ ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉ တီႈပဵၼ်ဝီႇတီႇယူဝ်ႇ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ တီႈၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူင်ႉၼင်ႇၼႆ ၸွႆႈၵၼ်ထွမ်ႇငိၼ်း သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၸၢတ်ႈသႅင်တႆးႁဝ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ တေတင်ႈပုၵ်းတင်ႈဝႆႉပၼ် လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းတႆး ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ဢမ်ႇလီၸင်းလီၸၢၼ်း ဢိမ်ႇမိူဝ်ႈၼၢႆႈတေႃႇ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး မႂ်းၵေႃႈလူဝ်ႇမေႃဢဝ် ၵဝ်ၵေႃႈယႃႇပေပႅတ်ႈ။ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးၵၢပ်ႈပၢၼ်မႂ်း၊ ဢမ်ႇမီးၵၢပ်ႈပၢၼ်မႂ်း ၵေႃႈဢမ်ႇမီးတီႈၸႂ်ယႂ်ႇ တႃႇတီႈတေမီးၽူႈမႃးသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး။ ပႅၵ်ႉသမ်ႉဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇမႃး ၼိူဝ်ၼႃႈလင်လိၼ်မိူင်းတႆးၵေႃႈယဝ်ႉ ၶႅၼ်းတေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဢိမ်ႇမိူဝ်ႈၼၢႆႈ တေႃႇၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး။ ၶႅၼ်းတေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ လွင်ႈလွမ်မူၼ်ႈတူၼ်ႈၸႂ် ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်း မွၵ်ႇႁွမ်ႁိုၼ် ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ယွၼ်ႉၽိတ်ႈယွၼ်ႉပၢင်း မွၵ်ႇလၢတ်ႈပၼ်ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ တီႈလႆႈသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com ယဝ်ႉၵေႃႈ တီႈတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ် ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းႁၢင်ႈလီ လွင်ႈႁႆႈ လွင်ႈတိုင်ႈ လွင်ႈတႅမ်ႈ လွင်ႈႁေႃး ဝေႃးႁႃႇရ ၵႂၢမ်းၵပ်းပျႃး ပဵၼ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပဵၼ်ပိတ်ႉၸေး မီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လႆႈထွမ်ႇလႆႈငိၼ်းၵႂႃႇ လေႃးမူၼ်းတူၼ်ၸႂ်ပၼ် မွၵ်ႇႁွမ်ႁိုၼ်း လွင်ႈႁႆႈလွင်ႈတိုင်ႈ ပျႃးၸၢတ်ႈသႅင်တႆးၼႄၵၼ် ဝၼ်းတၼင်းၼူၺ်ႇၼင်ႇၼႆ ထွမ်ႇငိၼ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မွၵ်ႇႁွမ်ႁိုၼ်းမၼ်း ၵီႈမိူဝ်ႈၶၢဝ်းၽူၼ်လူး ၵူၼ်းၵေႃႈမိူၼ်ၼင်ႇၵၼ်ၶႃႈ ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း တိုၵ်ႉပဵၼ်ၸူႉႁၵ်ႉ ၵေႃႈတမ်ၸႂ်ၵၼ်ယူႇ လူဝ်ႇမေႃပဵၼ်ၼမ်ႉၵတ်ႉၼမ်ႉယဵၼ်သေလႄႈ လေႃးမူၼ်းတူၼ်ၸႂ် သမ်ႉပၼ်မၢၵ်ႇႁူဝ်ၸႂ် ပၼ်ဢဵၼ်ပၼ်ႁႅင်းတေႃႇၵၼ် ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း ၼင်ႇႁိုဝ်တၢင်းပဵၼ်ယူႇပၢၼ်ၵူၼ်း လႆႈတႅပ်းတတ်းၸႂ်မႃးယူႇၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွႆႈၵၼ်ႁဵတ်းဢၢင်ႈသၢင်ႈပွင် သၢင်ႈၵၢၼ်လီ ၵွင်းမူးၵုသူဝ်ႇမဝ်ႇၵႃႈ ၵဵဝ်ႇၸႃးႁဵတ်းဢၢင်ႈသၢင်ႈပွင် တႃႇၼႃႈၵၢၼ် တႃႇလွင်ႈႁႃၵိၼ်ႁႃယမ်ႉ တႃႇလွင်ႈပိတ်ႉၸေး ငိုၼ်းၶမ်းမဝ်ႇၵႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပူႇႁဝ်းၼၢႆးႁဝ်းၵေႃႈ လူဝ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃသိုပ်ႇသၢၼ်တိုဝ်းၵမ် ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမႆႉတူၼ်ႈလူင် မၼ်းၵေႃႈမီးၽီလူး၊ ၵူၼ်းႁၢင်ႈလီ မၼ်းၵေႃႈမီးၸဝ်ႈလူး၊ ၵူၼ်းထဝ်ႈပိူၼ်ႈၵေႃႈမီးၽြႃးတြႃးသင်ႇၶႃႇ ယူႇၼႂ်းမၢၵ်ႇႁူဝ်ၸႂ်လူး ပၢၼ်ပဵၼ်ၵူၼ်းၸိူဝ်ႉၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈဢထၢင်ႇယႂ်ႇတေႃႇၵၼ်သေလႄႈ ထၢင်ႇလဵၵ်ႉထိူမ်လူင် ယႃႉတဝ်ႈၵဝ်း သီႇၵေႇၼေႇ ယႃႉတဝ်ႈၵဝ်းတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းလႄႈ ၼႃႈႁိူၼ်းႁဝ်းၶိူဝ်းႁဝ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်ပၼ်ဢဵၼ်ပၼ်ႁႅင်းသေလႄႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ဢၼ်လႂ်လီၵျႃႉ ဢၼ်လႂ်တႃႇတီႈတေယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်းၶႃႈၵေႃႈ ၸွႆႈၵၼ်ၶိုင်ပွင်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 20 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 မႂ်ႇ ၶိုၼ်ႈ 4 ၶမ်ႈ။ မိူဝ်ႈလဵဝ်ယူႇၼႂ်းဝႃႇယူႇၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ တိုၵ်ႉယူႇၼႂ်းဝႃႇ ပီသႃႇသၼႃႇ 2566 ဝႃႇယူႇ ပီႈၼွင်ႉႁဝ်းၶႃႈ။ ယႃႇပေတႄႇၼႃႈႁိူၼ်းတႃယေး ယႃႇပေဢဝ်ၵၼ်ပဵၼ်ၽူၼ်ပဵၼ်မေး ယႃႇပေမေႃးမေးၵၼ် ယႃႇပေပႅတ်ႈၵၼ်။ ၸိူဝ်းၸႃႉယူႇၼိူဝ်ၵၢၼ်ႇၼိူဝ်ၵျွင်း ယူႇၼႂ်းလူၵ်ႈလေႃးၵုတ်ႉတရႃႇၵေႃႈ ပူႇသိၼ်ၼၢႆးသိၼ်ဝႃႈ ပူႇၶၢဝ်ၼၢႆးၶၢဝ်ဝႃႈ ၸႃႉၸိူဝ်းၼႆႉၼေႃႈ။ ၸဝ်ႈယသေႉဝႃႈ သင်ႇၶႃႇ ရႁၢၼ်း သြႃႇသမႃး ဢမ်ႇလီၶၢႆႉၵၢၼ်ႇၶၢႆႉၵျွင်းၶႃႈ။ ၵွပ်ႈပိူဝ်ႈယူႇၼႂ်းဝႃႇယူႇၼေႃႈ ၶတ်းၸႂ်ၵျၢင်ႉ ၶတ်းၸႂ်ၵမ် ၶတ်းၸႂ်ၼပ်ႉယမ် ၵျၢင်ႉၵမ်ၸွမ်း ပုတ်ႉထၵေႃးတမၽြႃးသေလႄႈ တၢင်းၵျူဝ်းၸႃး ၸေႇတၼႃႇၶွင်ၽႂ်မၼ်း ယိူင်းမၢႆၼင်ႇႁိုဝ်တေၸဵဝ်းလႆႈၵႂႃႇထိုင်ၵၼ်ၶႃႈ။ ပၼ်ဢဵၼ်ပၼ်ႁႅင်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 9 ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပေႃးပဵၼ်ဝၼ်းပႅတ်ႉ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဢႃႇၼႃႇလိူၼ်မူၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃးၵေႃႇတင်ႈပုၵ်းတင်ႈ ပဵၼ်ပုၼ်ႈၽွၼ်းလီလႆႈၶႃႈၼေႃႈ။ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးမႃးၵူဝ်းၵႆႇတႆး မိူဝ်ႈၼႆႉပိူၼ်ႈႁွင်ႉဝႃႈ တႆးဢဝ်ၶိုၼ်း။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈဢေႃႈ။ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼႃႈလိၼ်ဢေႃႈ။ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇၼႄႇ တေၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ငိူင်ႉဝႄႈၶႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တေၸႃႉႁဵတ်းၸိူၵ်ႈမတ်ႉၸၢင်ႉမႃႉဝူဝ်းၶႂၢႆး တေၸႃႉသိုဝ်ႉၵေႃႈယဝ်ႉ ဢမ်ႇလီၶႃႈ။ ယႃႇပေသိုဝ်ႉ ယႃႇပေတေႁဵတ်း လွင်ႈၸိူၵ်ႈမတ်ႉၸၢင်ႉမႃႉဝူဝ်းၶႂၢႆး သတ်းလဵင်ႉႁဝ်း ပီႈၼွင်ႉႁဝ်းၶႃႈၼေႃႈ။ မွင်းပွၵ်ႈ သတ်းလဵင်ႉႁဝ်းၵႂႃႇၶွင်ႉၸိူၵ်ႈဝႃႈ လႆႈတၢႆပႅတ်ႈႁဝ်းဝႃႈ ၸိူၵ်ႈႁိတ်းသႂ်ႇၶေႃးဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီတေႃႇသတ်းလဵင်ႉ ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဢဵၼ်ႁႅင်းၼမ်ႉသထေး ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆပေႃးပဵၼ်တၢင်းႁိူဝ်ႈႁိူင်းပိူင်းသႂ် ၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၸႃႉၸိူဝ်းၼႆႉ တေၸႃႉၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၼၼ်ႉတႄႉ ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇၼေႃႈ။ ၸိူဝ်းၸႃႉၶၢႆႉၵႂႃႇၸွမ်းၼႃႈၵၢၼ်ၼႆႉ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ပေႃးမီးၸဝ်ႈတီႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈပႃး ယူႇၼႂ်းႁႆႈၼႂ်းသူၼ် တႆႈလၢတ်ႈၼႂ်းႁႆႈၼႂ်းသူၼ်ပႃး တေပဵၼ်ပုၼ်ႈၽွၼ်းလီ တေႃႇတၢင်းယူႇတၢင်းၵိၼ်ႁဝ်း တၢင်းႁဵတ်းတၢင်းသၢင်ႈပွင် ၽူဝ်လႄႈမေး မေးလႄႈၽူဝ် တေဢမ်ႇမီးဢီႈသင်မႃးယၢဝ်းတဝ်ႈၵဝ်းၼႃႈႁိူၼ်းလႄႈ လုၵ်ႈလၢင်းၼၢင်းမေး ပဵၼ်ၽွၼ်းလီၼႃႇၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၵူဝ်းၵႆႇဝႆႉတီႈသုင်ၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပေႃႈၵဵဝ်ႇၸႃး လွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူၼ်ႈလိၼ်ၶိင်ႇဢလူးလႆႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလိုဝ်ႈၵၢၼ်လိုဝ်ႈငၢၼ်းမိူဝ်ႈၼႆႉ လႆႈၵႂႃႇပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး မိူဝ်ႈၼႆႉၵေႃႈလႆႈတႆႈဢဝ်ၶိုၼ်း။ မွင်ၵေႃႉဢိၼ်ဢၼ်တီႈတေတႆႈဢဝ်ၶိုၼ်း ဝၼ်းႁူဝ်ၶဝ်ႈ ၼႂ်းဝၼ်းမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ် တီႈ 21 ယဝ်ႉၵေႃႈ ပၢႆပေႃး ပိုၼ်းၼိုင်ႈၵေႃႈ ပိူၼ်ႈတေဝႆႉၵူဝ်းၵႆႇတႆႈ ၼႂ်းဝၼ်းလိူၼ် 9 မူၼ်း လိူၼ် 9 မႂ်ႇ 15 ၶမ်ႈ တေၵႂႃႇမူၼ်း လိူၼ်မူၼ်းတေတဵမ်ႁူၺ်ႇ လိူၼ် 9 မူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ဝၼ်းလိုၼ်းသုတ်းၶွင်လိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇယၢၼ်ၵႆ လိူၼ် 9 မူၼ်းၵၢင်ဝႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေလႆႈၽိတ်းပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ဝၼ်းလိူၼ်မူၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး။ ၼင်ႇႁိုဝ်ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၼႃႈၵၢၼ်ၼႃႈႁိူၼ်း တႃယေး ၸီးပွႆးယေးႁဝ်း လုၵ်ႈလၢင်းၼၢင်းမေး လုၵ်ႈလၢင်းလုၵ်ႈလၢၼ် တေႁူပ်ႉထူပ်းတၢင်းႁိူဝ်ႈႁိူင်းၽိူင်းသႂ် ၸႂ်မၼ်းတေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ် မၼေႃးၵၢမ်ႇ မူတ်းသႂ် ၵႃႇယၵၢမ်ႇၵေႃႈ မူတ်းသႂ် ၸႂ်ၸႅတ်ႈၸၢင်ႇယဝ်ႉ။ တၢင်းလႅင်းပၢင်ႇထွင်ႇပိူင်းပၼ် ပိင်ႇၺႃႇၺၢၼ်ႇ ဢလူဝ်ႇလူဝ်ႇလူဝ်ႇ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဝူၼ်ႉၵေႃႈဝူၼ်ႉလႆႈ ႁဵတ်းၵေႃႈႁဵတ်းလႆႈ လၢတ်ႈၵေႃႈလၢတ်ႈလႆႈ ႁဵတ်းမႃးႁႃလႆႈ ၶႆႈၵျူဝ်းၺႃး ၵျူဝ်းၸႃးၵျူဝ်းဢွင်ႇ သႅင်ၽႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၼၢမ်ႇၵၢမ်ႇ ၵျူဝ်းၸတႃႇ ဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸိုဝ်ႈသဵင်သႂ်ႇတီႈလႅမ်တဵၼ်း ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းပိင်ႇၺႃႇထိုင်ၼႄႇ ဢမ်ႇၶႂ်ႈဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၼႄႇ ၽူဝ်ႁဝ်းၼႆႉ မၼ်းႁဵတ်းၵၢၼ်ဝၼ်း မၼ်းလိုဝ်ႈပဵၼ်ဝူင်ႈ ႁဵတ်းဝူင်ႈလဵဝ် လိုဝ်ႈပဵၼ်လိူၼ် ၶီႈၶၢၼ်ႉၶီႈဢိူၼ် ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၼႄႇ ဢမ်ႇၼၼ် ၶတ်းၸႂ်ထူၼ်ႈ ႁဝ်းၼႆႉ ႁဵတ်းထူၼ်ႈႁႃထူၼ်ႈၼေႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီၵေႃႈ တိုၵ်ႉၼႃႇယူႇ။ တႆးၵေႃႉတႆးသေႇ လုၵ်ႈလၢင်းလုၵ်ႈလၢၼ်ႁဝ်းဝႃႈ ပိူၼ်ႈပဵၼ်ၸုပ်ႈလုၵ်ႈၸုပ်ႈလၢၼ် ပိူၼ်ႈတိုၵ်ႉမႃးႁဵတ်းလႆႈ 2-3 ပီ ၵႃးပိူၼ်ႈၵေႃႈလႆႈၶီႇပဵၼ်လမ်း ၶမ်းၶဝ်ၵေႃႈပေႃးလႆႈသႂ်ႇလႆႈတိုဝ်းၵၼ်ယဝ်ႉ။ ႁဝ်းၼႆႉပဵၼ်ၸိူင်ႉၼင်ႇႁိုဝ် ၼၢမ်ႇၵၢမ်ႇၵဵဝ်ႇၸတႃႇႁဝ်း ပဵၼ်ၵူၼ်းတုၵ်ႉၶတုၵ်ႉၽၢၼ်တႃႇသေႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ် ပေႃးၸိူင်ႉၼင်ႇၼၼ် လိူၼ်မူၼ်း ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂႆႇတႆႈ တႅမ်ႈၼႃႇမၸိုဝ်ႈသဵင် ၼၢမ်ႇၵၢမ်ႇၵဵဝ်ႇၸတႃႇ ဝၼ်းလိူၼ်ပီၵိူတ်ႇႁဝ်း ဢႃႇယုႁဝ်း သႂ်ႇတီႈလႅမ်တဵၼ်းသေလႄႈ လႆႈၵူဝ်းၵႂႆႇတႆႈ ႁူပ်ႉထူပ်းထိုင်ၺႃးဝၼ်းလိူၼ်မူၼ်း ႁဝ်းၵေႃႈတေလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ်။ လွင်ႈတီႈႁဝ်းဢမ်ႇယၢမ်ႈဝူၼ်ႉလႆႈ ႁဝ်းတေဝူၼ်ႉလႆႈ၊ လွင်ႈတီႈႁဝ်းၶႂ်ႈႁဵတ်းမိူဝ်ႈပူၼ်ႉမႃး ဢမ်ႇလႆႈႁဵတ်းသေပွၵ်ႈ၊ လွင်ႈတီႈႁဝ်းၶႂ်ႈမီးဢလၢင်းတႃႇတီႈတေလူင်းဢလၢင်း ႁဵတ်းႁၢင်ႈသၢင်ႈပွင် လွင်ႈၼႃႈၵၢၼ်ၼႄႇ လွင်ႈတၢင်းမၢၵ်ႈမီး လွင်ႈၵႃႉလွင်ႈၶၢႆၼႄႇ ပေႃးႁဝ်းႁူပ်ႉထူပ်းတၢင်းႁိူဝ်ႈပိူင်သႂ်ဢၼ်ဝႃႈၼၼ်ႉ ႁဵတ်းဢီႈသင်ၵေႃႈယဝ်ႉ ဢမျၢတ်ႈၼမ်တွၼ်း မွင်းၵေႃႈ ဢႃႇယုဢသၢၵ်ႈ တိုၵ်ႉလႆႈ 10 ပၢႆ 18 19 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ၸႃႉၸိူဝ်းၼႆႉ ပိူၼ်ႈပေႃးလႆႈႁူပ်ႉထူပ်းဢေႃႈၶႃႈ။ ၵွပ်ႈပိူဝ်ႈဢလၢင်းၵုသူဝ်ႇၵဝ်ႇ ပိူၼ်ႈမီးၼမ် လႆႈႁူပ်ႉထူပ်းထိုင်ဢွၼ်တၢင်း ပူႇၸေႃႇၵူဝ်းၵႂႆႇတႆႈဢွၼ်တၢင်း ၵွပ်ႈပိူဝ်ႈဝႃႈ ပၢၼ်ပေႃႈပၢၼ်မႄႈ ပေႃႈထဝ်ႈမႄႈထဝ်ႈ ပိူၼ်ႈပႃးၵႂႃႇၵၢၼ်ၵႂႃႇၵျွင်း ၸဵမ်မိူဝ်ႈၵေႃႉလဵၵ်ႉ ႁဵတ်းႁႂ်ႈလုၵ်ႈဢွၼ်ႇၸႃႉၸိူဝ်းၼႆႉ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၶဝ် ထိုင်လႆႈႁူပ်ႉထူပ်းထိုင်ဢွၼ်တၢင်း လႆႈမႃးထွမ်ႇယိၼ်းဢွၼ်တၢင်း လႆႈပူႇၸေႃႇၵူဝ်းၵႂႆႇၶွင်တႄႉတႄႉ မႃးတႆႈဢွၼ်တၢင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 9 မူၼ်း ၵျႃႇသပတေး ဝၼ်းၽတ်း ထီႉ 31 ယႃႇပေလႆႈၵၢတ်ႇလႆႈၵျႃႉၵၼ်ၼေႃႈ။ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸိူဝ်းၸႃႉတႆႈဢဝ်ၶိုၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပေႃးတေၵႂႃႇၼႂ်းဝဵင်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပၢႆပေႃးၸိူဝ်းၸႃႉလႆႈမၢႆတွင်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ မိတ်ႈပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ၶိုင်ပွင်ပၼ်ယဝ်ႉ သီၶျွင်ႇသီၶျႃး။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႇဝၢၼ်ႈထႃႈဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမၢႆတွင်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မိူဝ်ႈၽုၵ်ႈၼႆႉ တေၸႃႉတႃႉ ၶႅမ်ႉလီၼႃႇၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼၼ်ႉ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ပူႇၸေႃႇၵူဝ်းၵႂႆႇတႃႉသီႇသူပ်းလႆႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရ လေႃးၵီႇယႃႇၵေႃႈလႆႈ ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၼမ်ႉမၼ်းၽီလူးၽီၽၢႆး ပဵၼ်ဢၼ်တီႈႁဝ်းၶႃႈ ၶိုင်ပွင်ဢွၵ်ႇမႃး တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ဝႃႇၸႃႇ ၼမ်ႉၵႂၢမ်းတၢင်းလၢတ်ႈ ပီႈၼွင်ႉတႆး တေပဵၼ်ၵူၼ်းမေႃဢေႃးမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉ ၼႃႈႁိူၼ်းတႃယေးလဵဝ်ၵၼ် မေႃဢုပ်ႇမေႃဢူဝ်းတေႃႇၵၼ် မေႃတိူင်ပၢင်ၵၼ် ၼႂ်းၼႃႈၵၢၼ်ပဵၼ်ၵူၼ်းၵႃႉၵူၼ်းၶၢႆ ၼင်ႇႁိုဝ်တေဢမ်ႇလႆႈၸႂ်ႉဝႃႇၸႃႇ လႃႇထႃႉၵိၼ်ပွင်ႁၢင်ႈၵၼ်။ ပေႃးၸိူင်ႉၼင်ႇၼၼ် ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ယူႇၼႂ်းၽယွင်းဝႃႇၸႃႇသထေးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ႁႂ်ႈတပႄးတပၢၼ်း သွၵ်ႈဢဝ်မၢၵ်ႇဢုၼ်တႃလဵဝ်ဝႃႈ မၢၵ်ႇဢုၼ်ဢမ်ႇမီးတႃဝႃႈ မၢၵ်ႇဢုၼ်သၢမ်တႃ မၢၵ်ႇဢုၼ်သၢမ်တႃ 100 ဝႃႈ 1000 ဝႃႈ မၢၵ်ႇဢုၼ်တႃသိူဝ် မၢၵ်ႇဢုၼ်တႃမႅဝ်း မၢၵ်ႇဢုၼ်တႃလဵဝ် ၵေႃႈပွင်ႇဝႃႈ ႁဝ်းတေလိၵ်ႈတႃသေလႄႈ ယိူင်းမၢႆၶွင်ႁဝ်း ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေၸဵဝ်းလႆႈၸွႆႈၵၼ် ၶိုင်ပွင်ၵႂႃႇထိုင်ယိူင်းမၢႆ ၼၼ်ႉမၢၵ်ႇဢုၼ်တႃလဵဝ်ၶႃႈ။ မၢၵ်ႇဢုၼ်တီႈဢမ်ႇမီးတႃ ၵေႃႈပွင်ႇဝႃႈ ၵၢၼ်ႁွမ်သိမ်းပီႇၸေးငိုၼ်းၶမ်း ႁဵတ်းမႃးႁႃလႆႈ ပဵၼ်ၵူၼ်းၵႃႉၼၢႆးၶၢႆ ႁဝ်းလႆႈတႃးသီသူပ်းႁဝ်းယဝ်ႉ ႁဝ်းတေမေႃႁွမ်သိမ်း ဢမ်ႇႁၼ်မၼ်းႁူဝ်တၢင်းလင် ဢမ်ႇၸႂ်ႈဝႃႈ တေႃႉၶဝ်ႈတၢင်းၼႃႈႁိူၼ်း တၢင်းလင်ႁိူၼ်း ဢွၵ်ႇၵူႈမိူဝ်ႈၵူႈဝၼ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီ တႃႇႁွမ်သိမ်း ပိတ်ႉၸေးငိုၼ်းၶမ်းလႆႈ။ မၢၵ်ႇဢုၼ်သၢမ်တႃၵေႃႈ ပွင်ႇဝႃႈ ၵုင်ႇၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉ ႁႂ်ႈမျႃႉထွၵ်ႈမျွၵ်ႈပၼ်ႁဝ်း ႁၼ်တၢင်းႁိူဝ်ႈႁိူင်းပိူင်းသႂ် ပွင်ႇလႅင်းၼႂ်းတၢင်းသဵတ်ႈၸႃႇတြႃး ထိုင်လႆႈၵဵဝ်ႇၸႃးဢဝ်မၢၵ်ႇဢုၼ်သၢမ်တႃ ႁႂ်ႈပီႈၼွင်ႉႁဝ်းၶႃႈ လႆႈဢဝ်မႃးတႃး ဢဝ်မႃးႁုင်ပွင်လေႃးပဵၼ်ၽယွင်ႇ ပီႈၼွင်ႉႁဝ်းၶႃႈ။ သၢမ်တႃ ၼိုင်ႈပၢၵ်ႇၼိုင်ႈႁူ ၵေႃႈပွင်ႇဝႃႈ တၢင်းဝူၼ်ႉၼႄႇ တၢင်းလၢတ်ႈၼႄႇ ႁႂ်ႈမေႃဢေႃႈမေႃၶႃႈ ႁူႉၸၵ်းတီႈတႅမ်ႇတီႈသုင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢုပ်ႇလၢတ်ႈသူပ်းမေႃဢႃႈ ၼႃႈမေႃယုမ်ႉ ၵူၼ်းၶၢႆၵူဝ်းၵုၼ်ႇ ၵူၼ်းႁွင်ႉၵႂၢမ်း ၵူၼ်းႁေႃးတြႃး ပိူၼ်ႈၵေႃႈတေၵဵဝ်ႇၸႃးထွမ်ႇယိၼ်းၼမ်ၵႂၢမ်း တီႈႁဝ်းလႆႈဢုပ်ႇလၢတ်ႈၵႂႃႇ တီႈႁဝ်းလႆႈႁေႃးၵႂႃႇ တီႈႁဝ်းလႆႈႁွင်ႉၵႂႃႇ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပၼ်ပေႃးမၢၵ်ႇဢုၼ်တႃသိူဝ် ပီႈၼွင်ႉႁဝ်းၶႃႈၼေႃႈ ႁဝ်းတေမီးတၢင်းႁတ်းႁၢၼ် တႅပ်းတတ်းၸႂ် မိူၼ်ၼင်ႇႁဝ်းတေလၢတ်ႈဢီႈသင်ၵေႃႈယဝ်ႉ ႁဝ်းမီးတၢင်းႁတ်းႁၢၼ် တီႈမၼ်းပဵၼ်ၽွၼ်းလီ ပိင်ႇၺႃႇၺၢၼ်ႇ ၼမ်ႉၵႂၢမ်းႁဝ်း တီႈႁဝ်းတေလၢတ်ႈဢွၵ်ႇမႃးၼႂ်းၼိုင်ႈၶေႃႈ။ မၢၵ်ႇဢုၼ်တႃမႅဝ်း တၢင်းလၢတ်ႈႁဝ်းၼႆႉ မိူၼ်ၼင်ႇမႅဝ်းၼႆႉ ပီႈၼွင်ႉႁဝ်းၶႃႈ မႅဝ်းတီႈမၼ်းငွႆႈ တႃႇတီႈတေတီႉၵိၼ်ၼူၸႃႉၸိူဝ်းၼႆႉ ပေႃးႁဝ်းလႆႈလၢတ်ႈဢီႈသင်ၵႂႃႇယဝ်ႉၼႆ ၵူၼ်းၼႆႉ ပိူၼ်ႈတေၸူမ်းထွမ်ႇၸူမ်းယိၼ်းသေလႄႈ ၵူၼ်းၵႃႉၼၢႆးၶၢႆၸႃႉၸိူဝ်းၼႆႉ ၼၼ်ႉၵေႃႈ ပိူဝ်ႈဝႃႈ မၢၵ်ႇဢုၼ်တႃမႅဝ်း ၵေႃႈပွင်ႇလေႃးယူႇၼႂ်း ၽယွင်ႇဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ၼိုင်ႈဢႅပ်ႇၵေႃႈ ပုၵ်ႈၸေႃႇ 198 ပျႃး၊ ၼိုင်ႈၸွႆႉ 98 ပျႃး၊ 198 ဝၢတ်ႇ ဢမ်ႇဝႃႈ တၢင်းမိူင်းတႆးလႄႈမိူင်းထႆး တေၸႃႉတႃႇမိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းတေဝီယၢမ်း ပဵၼ်ဝၼ်းမႁႃႇတၢင်းၽွၼ်းလီ ၼႂ်းဝႃႇၸႃႇဢၢႆႁွမ် တၢင်းႁၢင်ႈလီ ယူႇၼႂ်းၼမ်ႉၵႂၢမ်း တၢင်းပိင်ႇၺႃႇၺၢၼ်ႇထႅင်ႈၼေႃႈ။ ၸႂ်ႉမိုဝ်းၽၢႆႇၶႂႃ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃၶႃႈ တေၸႃႉတႃႇလႆႈလီၼႃႇမိူဝ်ႈၽုၵ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ်လႄႈ တွင်ႈထၢမ်ပုၵ်ႈၸေႃႇ ၽယွင်ႇဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ဝၢၼ်ႈၵျေႃႇလႄး ပူင်ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉ တီႈတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇထႅင်ႈဢိတ်းလဵဝ် ၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ တီႈၼၼ်ႈၼႃႇ ပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉထမ်ႈၵဵင်းလၢဝ် ဝဵင်းၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ၸိုဝ်ႈသႅင်ႇပိူၼ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်း ၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵိင်ႇယိုၼ်းၶႃႈ။ ၸိုဝ်ႈသႅင်ႇဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ပုၵ်ႈၸေႃႇၵူဝ်းၵႂႆႇ တွင်ႈထၢမ်ပုၵ်ႈၸေႃႇလႆႈတီႈ သႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ပီႈၼွင်ႉဝဵင်းႁႅင်ၼေႃႈ ပဵင်းလူင် ဢိူင်ႇပဵင်းလူင် တၢင်းဢိူင်ႇ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၽယွင်ႇဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ တၢင်းမူႇပွၵ်ႉ သၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းႁႅင် ပၢင်ပေႃႇၵွင်လူမ်းသႅၼ်ႁႆ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၶွင် ၼွင်ႉၼၢင်းၽေး မႄႈပႃႈလင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၽယွင်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၼွင်ႉၼၢင်းၽေး မႄႈပႃႈလင်ႇ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇ ပၢၼ်ပဵၼ်ၵူၼ်း ႁဝ်းၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇလႂ်ၵေႃႈယဝ်ႉ ႁဝ်းၶႃႈတၵ်းတေလႆႈၵိူတ်ႇမႃးႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပုၵ်ႉတေႃႇႁူႉ ၵျႃႇတေႇ သွၵ်ႉၵျႃႇၸၼေႇ ယႃႇႁူႉၵေႃႈ ပွင်ႇဝႃႈ ပုၵ်ႉတေႃႇႁူႉၵၢင်ၶိုၼ်း ပုၵ်ႉတေႃႇႁူႉၵၢင်ၶိုၼ်းဝၼ်း ပုၵ်ႉတေႃႇႁူႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ယႃႇႁူႉ ပုၵ်ႉတေႃႇႁူႉၵၢင်ၶိုၼ်း။ ၵူၺ်းၼႃႇ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉတႄႉ လွင်ႈသီႇလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်း ပိတ်ႉၸေးငိုၼ်းၶမ်း ၵူၼ်းတႃႇၼၢင်းၼူၺ်ႇ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ယဝ်ႉၵေႃႈ ပၢႆပေႃး ၼင်ႇႁိုဝ် ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇႁဝ်း တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ၊ ပိူၼ်ႈလႄႇၵၼ်ၼုင်ႈဝႆ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ပိူၼ်ႈလႄႇၵၼ်ၸႂ်ႉသီလႅင်။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်သိမ်း ပိၵ်ႉၸေးငိုၼ်းၶမ်း ၼႂ်းထူင်ၼႂ်းထွင် ပွင်လႆႈၼမ်လိူင်ႇ။ ၼႆသမ်ႉ ပိူၼ်ႈလႄႇၵၼ်ၸႂ်ႉသီၶၢဝ် သီၶၢဝ်ထဝ်ႈ ယဝ်ႉၵေႃႈ သီလမ်ၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ ဢမ်ႇသိုင်ႇၵိၼ်သိမ်းၵိၼ် ႁူႉၸၵ်းၽႄပၼ်ၵၼ် ၵိၼ်ၵၼ် ၼုင်ႈၵၼ်ဝႆ မီးတၢင်းမဵတ်ႉတႃႇတြႃး ဢီးလူတေႃႇၵၼ်။ ၼႆသမ်ႉ ပိူၼ်ႈလႄႇၵၼ်ၸႂ်ႉသီၶဵဝ် သီမူၼ်ႈထဝ်ႈ မူၼ်ႈၼုမ်ႇ ယဝ်ႉၵေႃႈ သီၶမ်း။ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇၶႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇၸႃႇၸိူဝ်းၼႆႉ သိုဝ်ႉၶေႇၸႃႇၸိူဝ်းၼႆႉ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းဢင်းၵႃး ပိူၼ်ႈလႄႇၵၼ်သိုဝ်ႉ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ်ႇ မိူင်းၽၢင် ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် လႆႈတီႈလဵဝ်ၵူၺ်းၶႃႈ။ ၼႂ်းၸႆးပရႃႇၵၢၼ်ႇ မီးႁဵတ်းတီႈၼေႃႈ ပိူၼ်ႈပႃးၵၼ်ၵႂႃႇပုၵ်ႈၸေႃႇ တီႈမိူင်းၽၢင်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ၵဵင်းႁၢႆး ပီႈၼွင်ႉတၢင်းမႄႈသူၺ်ႇ ၵဵင်းႁၢႆး ၵႆတၢၼ်ႇလႂ်ၶႃႈ တၢင်းသတ်ႉထႃႇ ၸေႇတၼႃႇၸိူမ်း လႄႇလႂ်ပၢတ်ႈလႂ် ပိူၼ်ႈၵေႃႈ ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ႁဵတ်းႁႂ်ႈမိူဝ်ႈလဵဝ်ၵေႃႈ ပႅၵ်ႉသမ်ႉဝႃႈ ႁဝ်းယူႇဝၢၼ်ႈၼွၵ်ႈၼႃးပၢင်ႇ ပေႃးၸေးလေး ၵူၺ်းၼႃႇ ပိတ်ႉၸေးႁဝ်းၵေႃႈ ၼမ်လိူင်ႇၶႃႈ။ တၢင်းႁႃၵိၼ်ႁႃယမ်ႉၵေႃႈ ပဵၼ်ဢၼ်ၶျၢမ်းသႃႇ ဢမ်ႇမီးသင်မႃးယႃႉတဝ်ႈၵဝ်ႇၶႃႈ။ လႆႈပဵၼ်ၸဝ်ႈၶွင်သူၼ်ၼဵင်ႈ လႆႈပဵၼ်ၸဝ်ႈၶွင်သူၼ်ၵႃႇၽီႇ ၸူမ်းၸွမ်းၶႃႈ။ ပိူၼ်ႈပႃးၵၼ်ၵႂႃႇပုၵ်ႈၸေႃႇ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ပုင်ၼမ်ႉမႆႈ ၵေႃႈယူႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼေႃႈ။ ၽယွင်းၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇသူတ်းသႂ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ၊ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ၊ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ဝၼ်းတၼင်းၼူၺ်ႇၼင်ႇၼႆ ထွမ်ႇယိၼ်းၸၢတ်ႈသႅင်တႆးသေလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၽိုၵ်း တေလႆႈၵျၢင်ႉၵၼ် တေလႆႈၵႃႈၸွမ်း လွင်ႈႁႆႈလွင်ႈတိုင်ႈ ၵွင်မွင်းဝႅင်း ၶွင်ၶိူဝ်းတႆးႁဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်း ၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တၢင်းမဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸၢတ်ႈသႅင်တႆးႁဝ်း လႆႈပျႃးၼႄပၼ်ၵၼ်ၼႆၵေႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး မေႃထွမ်ႇၵႂၢမ်းတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃႁွင်ႉၵႂၢမ်းတႆး ပျႃးၸၢတ်ႈၵျႃႇၵေႃႈ ၵႃႈၸွမ်း ပၢႆမွၼ်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ ပေႃးၼမ်ႉႁႆႈၼမ်ႉတိုင်ႈမၼ်း လႅတ်းၸိူင်ႉၼင်ႇၼႆၵေႃႈ တၢင်းလွႆလႅမ်ပၢင်လူင်ၼႆႉ ၸႃႉၸိူဝ်းၼႆႉ တၢင်းသီႇပေႃႉၵျွၵ်ႉမႄးၼႆႉ ၸႃႉၸိူဝ်းၼႆႉ တၢင်းႁႆႈတၢင်းတိုင်ႈမၼ်းၵေႃႈ တေပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၼမ်ႉၵႂၢမ်းမွၵ်ႇႁွမ်ႁိုၼ်းမိူဝ်ႈၵႆႈ တၢင်းႁႆႈတၢင်းတိုင်ႈမၼ်းၵေႃႈ တေၵႂႃႇတၢင်းယၢၼ်ႇၵုင်ႈၼႆႉ မၼ်းတလေးၼႆႉ တၢင်းမႄႈႁွင်ႈသွၼ်ၼႆႉ ၼင်ႇၼႆ မၼ်းတေပႅၵ်ႇပိူင်ႈၵၼ်ၵႂႃႇ ဢိတ်းဢိတ်းဢွၼ်ႇဢွၼ်ႇ ပၢႆမွၼ်း တီႈလႆႈလွမ်မုၼ်တူၼ်ၸႂ် ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလူင် တၢင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ် ၵဵင်းသႅၼ်ၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇႁဝ်းၶႃႈၼေႃႈ ပီႈၼွင်ႉတၢင်းႁူၺ်ႈၶဝ်ႈတူမ်ႈ ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇလႆႈတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းဢိူင်ႇၶွင်ဝဵင်းၶျႆး ယူႇၸွမ်းႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း 3 သွႆး 3 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ တႃႇဝုၼ်ႇပုၼ်ႈၽွၼ်းၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ တၼင်းလႃႇ ဝၼ်းၸၼ်တီႈ 21 တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ်တီႈ 28 ဢၢင်းၵႃႇ ဝၼ်းၵၢၼ်းတီႈ 29 ၶၢႆႉၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး တေပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၽွင်းယၢမ်းလိူၼ်ၵဝ်ႈမႂ်ႇ တေမီးဝၼ်းမိူဝ်ႈၼႆႉၼေႃႈ ၼိုင်ႈဝၼ်းၶႃႈ။ တၼင်းၼူၺ်ႇတိတ်ႉတီႈ 20 တၼင်းလႃႇ ဝၼ်းၸၼ်တီႈ 21 သွၵ်ႉၵျႃႇ ဝၼ်းသုၵ်းတီႈ 25 တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ်တီႈ 28 ဢၢင်းၵႃႇ ဝၼ်းၵၢၼ်းတီႈ 29 ပုတ်ႉထႁူး ဝၼ်းပုတ်ႉတီႈ 30 ယဝ်ႉၵေႃႈ လိူၼ်မႂ်ႇ ၵဝ်ႈမႂ်ႇ 15 ၶမ်ႈ ၶိုၼ်ႈ 15 ၶမ်ႈ တေပဵၼ်လိူၼ်ၵဝ်ႈမူၼ်း လိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ဝၼ်းတီႈတေၵႂႃႇၼွၼ်းၵၢၼ်ႇၼွၼ်းၵျွင်း ဝၼ်းပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇ ၼႂ်းဝႃႇသၢမ်လိူၼ် လိူၼ်ၵဝ်ႈတေၵႂႃႇမူၼ်း ဝၼ်းၵျႃႇသပတေး ဝၼ်းၽတ်းတီႈ 31 ပဵၼ်ပုၼ်ႈၽွၼ်းလီ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ တႆႈပၼ်တူဝ်ၸဝ်ႈၵဝ်ႇ တႆႈပၼ်လုၵ်ႈပၼ်လၢင်း တႆႈပၼ်လုၵ်ႈပၼ်လၢၼ် တႆႈပၼ်ပေႃႈထဝ်ႈမႄႈထဝ်ႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ် ၸိူဝ်းၸႃႉပိင်ႇၺႃႇထိုင် ႁဵတ်းတေႃႇၵေႃႈမၼ်း ၸၢင်ႈတၼ်းယၢၼ်ဢမ်ႇၶိုၼ်ႈၼႄႇ ၽူဝ်ႁဝ်းၶီႈယၢၼ်ၶီႈၵူဝ် မေးႁဝ်းၶီႈယၢၼ်ၶီႈၵူဝ်ၼႄႇ ဢမ်ႇၼၼ်ၵေႃႈ ၵၼ်တေႃးတေႃးလႃႉ ၵမ်းၵေႃႈၺႃးပိူၼ်ႈပေႉၵိၼ်ဝႃႈ ၵမ်းၵေႃႈၺႃးပိူၼ်ႈပႅတ်ႉလႅၼ်ဢဝ်ဝႃႈ ငိူဝ်ႈၼမ်တၢၼ်ႇ ၸႃႉၸိူဝ်းၼႆႉ လီပုၵ်ႈၸေႃႇၵူဝ်းၵႆႇတႆႈပၼ် ႁႂ်ႈၶဝ်မီးပိင်ႇၺႃႇၺၢၼ်ႇ မီးတၢင်းႁတ်းႁၢၼ်သေလႄႈ မေႃႁႄႉၵင်ႈၽေးၶဵၼ်ဢၼ်ႇတရႄႇ ဢမ်ႇၺႃးပိူၼ်ႈပေႉၵိၼ်ၵဝ်းၵိၼ်လၢႆ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လိူၼ်မူၼ်း ႁဝ်းတိူင်ႇဢဝ်တၢင်းႁိူဝ်ႈႁိူင်းပိူင်းသႂ်ထွင်ႇ ပိူင်းပၼ်ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီးပွႃးယေး ပိင်ႇၺႃႇၺၢၼ်ႇႁဝ်း တေဝူၼ်ႉလႆႈတၢင်းတီႈလီ တေႁဵတ်းလႆႈတၢင်းတီႈလီ တေလၢတ်ႈလႆႈၼႂ်းတၢင်းတီႈလီ ပီတင်းပီ ဢမ်ႇလႆႈၵျႃႉပႅတ်ႈလၢႆလၢႆ။ ယႃႇပေလႆႈၵၢတ်ႇလႆႈၵျႃႉလႆႈတႆႈၵၼ် ၼႂ်းလိူၼ်ၵဝ်ႈမူၼ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၼႂ်းဝဵင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ ယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈၼေႃႈ ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၵူၺ်း ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်လူးၼေႃႈ။ ၵႂႃႇပုၵ်ႉၸေႃႇတီႈသႅင်ႇၵွင်ႈၼႃႇလီႇဢေႃႈ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ၶိုင်ပွင်ပၼ်ယဝ်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ပေႃႈလဵင်ႉ တေႃႉၶဝ်ႈဝၼ်းမိူဝ်ႈၽုၵ်ႈၵၢင်ၼႂ်ၼေႃႈ ပိူၼ်ႈတေတေႃႉငိုၼ်းၶဝ်ႈၽၢၵ်ႇဝႆႉၼႂ်းပၢၼ်ႇငိုၼ်း မိူဝ်ႈၽုၵ်ႈၵၢင်ၼႂ် ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ တၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ ဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၽယွင်းၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇတီႈ ၵျွင်းဝတ်ႉၽြႃးသိင်ၶႃႈ လႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 21 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 9 မႂ်ႇ ၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆး ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ တၼင်းလႃႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းတေဝီယၢမ်း လူဝ်ႇလူဝ်ႇလူဝ်ႇ ထုၼ်းလီၼႃႇ မိူဝ်ႈၽုၵ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တၢင်းတေဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၶိဝ်ႁဵတ်းတၢင်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူဝ်ႇလူဝ်ႇလူဝ်ႇ ၶႅမ်ႉလီၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်ႈၺႃးဝၼ်းႁူဝ်ၶဝ်ႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၸိူဝ်းၸႃႉတေႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ သူးတွင်းတိူင်းၼေႃႈ။ သိုဝ်ႉသတ်းလဵင်ႉ ငိူင်ႉဝႄႈမႃမဵဝ်းလဵဝ် တၢင်းႁိူင်းပိုင်ႈသႂ်ႇၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ပၢတ်ႈသွင် ၼင်ပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႈ 15 ၼင်ပၢတ်ႈသထေး ၸိုဝ်ႈဝႃႈ တေဝီယၢမ်း ပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ပေႃႈလဵင်ႉမႄႈလဵင်ႉ လူဝ်ႇလူဝ်ႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈတႄႉ ဢဝ်လမ်းဢဝ်တူၼ်ႈလႆႈလီထူၼ်ႈ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပၢႆပေႃးပဵၼ်ဝၼ်းႁူဝ်ၶဝ်ႈထႅင်ႈၼေႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၶႃႈ တၢင်းမၢၵ်ႈတၢင်းမီး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ်လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈၼေႃႈ သူးတွင်းတိူင်းၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင်ႇ မိူဝ်ႈၽုၵ်ႈၼေႃႈ။ ၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5။ တၢင်းမိူင်းတႆးၵေႃႈ မိူၼ်ၼင်ႇၵၼ်ၶႃႈ။ လိူၼ်လၢဝ်ၽဵင်ႇပဵင်းၵၼ်ယဝ်ႉၼေႃႈ။ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး လၢင်းၶိူဝ်း မွၵ်ႇမႆႇ ၼမ်ႉၸၢင် ပီႈၼွင်ႉတွင်ႇၵျီး မႃးပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွင်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင်။ ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ဢၼ်ၼႆႉ ပီႈၼွင်ႉတၢင်းမိူင်းတႆးၼေႃႈ။ တၢင်းမိူင်းထႆးၵေႃႈ ပူႇၸေႃႇၼင်ႇတီႈၶႃႈ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸူဝ်ႈလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇသေလႄႈ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈယူႇၸွမ်း ပိတ်ႉၸေးငိုၼ်းၶမ်း တၢင်းယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ မျႃႉ သျႃႇမျႃႉ မျွၵ်ႈ သျႃႇမျွၵ်ႈ ထွၵ်ႈ သျႃႇထွၵ်ႈ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။